ၵႆႉလႆႈယိၼ်း ပီႈၼွင်ႉၶဝ်တၢင်ႇလူင်းၼိူဝ်ၽဵတ်ႉ မီးၵူၼ်းမႃးယွၵ်ႇလႅၼ် ဝႃႈ ၶဝ်ထူဝ်းမႃးဝႃႈ ၶဝ်မီးတၢင်းယၢပ်ႇၽိုတ်ႇဢၼ်ၼႆႉၼႃႇ ၼႆၶႃႈၼေႃႈ။ ယွၼ်းငိုၼ်းၸိူင်ႉၼႆၸိူင်ႉၼႃႇ ၼႆၶႃႈ။ ၵမ်ႈၽွင်ႈၵေႃႈဝႃႈ ပဵၼ်သိုၵ်းႁေ မၢတ်ႇၸဵပ်းၸိူင်ႉၼႆၸိူင်ႉၼႃႇ ၼႆၶႃႈၼေႃႈ။ ၶႃႈတႅမ်ႈဝႆႉဝႃႈ ပေႃးထူဝ်းတၢင်းၽဵတ်ႉလႆႈ ၶႂ်ႈယွၼ်းတၢင်းၸွႆႈထႅမ် ဝႃႈပဵၼ်ၼၼ်ပဵၼ်ၼႆ ပဵၼ်ၽႂ်ၵေႃႈဢမ်ႇယၢပ်ႇယဝ်ႉ ၵၢပ်ႈယၢမ်းလဵဝ် ငၢႆႈငၢႆႈ ၼႆၶႃႈၼေႃႈ ပီႈၼွင်ႉၶဝ်။ ပေႃးမၼ်းထူဝ်းမႃးတၢင်း ၶေႃႈၵႂၢမ်းသဵင် ဝႃႈၾဵတ်ႉပုၵ်ႉ ဝႃႈတၢင်းလၢႆးၶႃႈၼေႃႈ။ ႁဝ်းထူဝ်းသေလႄႈ ပိုတ်ႇၵွင်ႈၼႃႈ ဝႃႈမၼ်းပဵၼ်မၢတ်ႇၸဵပ်းၸိူင်ႉၼႆၸိူင်ႉၼႃႇၼႆ ပိုတ်ႇၵွင်ႈၼႃႈတူၺ်းလူးၼႆ ႁဝ်းလူဝ်ႇလႆႈတူၺ်းၼႃႈတႃၵမ်းလဵဝ်လႆႈၶႃႈၼေႃႈ။ ထႅင်ႈလွင်ႈၼိုင်ႈ ၼႂ်းၽဵတ်ႉမၼ်းၼၼ်ႉ ဢဝ်သင်တၢင်ႇလူင်းလၢႆ ၸွင်ႇမၼ်းၸႂ်ႈတူဝ်တႄႉၼႃႈတႄႉမၼ်းၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ဝႃႈပဵၼ် ထႃႇၼဝႃႈမၼ်းပဵၼ်သိုၵ်းသေလႄႈ ယွၼ်းတၢင်းၸွႆႈထႅမ်ၼႆၼႃႇၼႆ ႁဝ်းၵေႃႈဝႃႈ ၼႂ်းမူႇသူ ၼႂ်းၸုမ်းသူ ပဵၼ်ၸုမ်းလႂ် ႁူဝ်ၼႃႈသူပဵၼ်ၽႂ် လူဝ်ႇထၢမ်ၸိူင်ႉၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈ ၵၢၼ်တီႈႁဝ်းတေၸွႆႈၵႂႃႇၼႂ်းတပ်ႉသိုၵ်းၼႆႉ ႁဝ်းတေဢမ်ႇလႆႈၸွႆႈပဵၼ်ၵေႃႉၼၼ်ႉၶႃႈၼေႃႈ။ ႁဝ်းတေလႆႈၸွႆႈၵႂႃႇဝႃႈ ႁဝ်းၸွႆႈၵႂႃႇတီႈၼၼ်ႈတီႈၼၼ်ႈ သၢႆၼၼ်ႉသၢႆၼၼ်ႉၼႆႉ ပိူၼ်ႈတေၶိုၼ်းၸတ်းၵၢၼ်ၵူၺ်းၶႃႈၼေႃႈ။ ဢမ်ႇၸႂ်ႈဝႃႈ ႁဝ်းသမ်ႉႁူႉၸၵ်းၵၼ်သေလႄႈ ႁၼ်ႁဝ်းၵႆႉ လၢႆႉသူတ်ႉၵႆႉပၼ်တၢင်းႁၼ်ထိုင်ဢၼ်ၼၼ်ႉၼႃႇသေလႄႈ ထူဝ်းမႃး ႁဝ်းမႃးယွၼ်းတၢင်းၸွႆႈထႅမ်ဢၼ်ၼၼ်ႉၼႃႇၼႆႉ မၢင်ပွၵ်ႈမၢင်လႂ်ၼႆႉ ပေႃးဢမ်ႇၸႅင်ႈလႅင်းၼႆ ႁဝ်းၵေႃႈတေဢမ်ႇယုမ်ႇယမ်ၶႃႈၼေႃႈ။ ပေႃးမၼ်းႁဵတ်းပၼ်လၢတ်ႈပၼ်လွင်ႈၸႅင်ႈလႅင်းၼႆ ႁဝ်းၵေႃႈၸၢင်ႈယုမ်ႇယမ်။ ယုမ်ႇယမ်သေတႃႉယဝ်ႉၼႆၵေႃႈ မၼ်းမီးၶၵ်ႉမီးတွၼ်ႈမၼ်းၶႃႈၼေႃႈ။ ၵၢၼ်တီႈတေယွၼ်းငိုၼ်းၵၼ်ဝႃႈၼႆႉ မၼ်းၸႂ်ႈဝႃႈ ယွၼ်းမႃးၵႃႈၼၼ်ႉၵႃႈၼႆႉ ယွၼ်းမႃး 10,000 ၵေႃႈမႃးယွၼ်းမႃး 20,000 ဢူၼ်းမႃးၼႆၼႃႇ မီးၵၢင်မိူဝ်ႈၶိုၼ်းၼႆႉၼႃႇၼႆႉ မၼ်းၶႂ်ႈၶျေႃးၵၼ်ၼေႃႈ ၶႃႈၵေႃႈယၢမ်ႈၺႃးမႃးၶႃႈၼေႃႈ။ ဝႃႈလူဝ်ႇၵႃႈ 10 ပျႃး ၸိူင်ႉၼႆၸိူင်ႉၼႃႇ ၶဝ်ၵေႃႈထၢမ်မႃးၶႃႈ။ ယွၼ်ႉပိူဝ်ႈဝႃႈ ႁၼ်ႁဝ်းၵႆႉလၢႆႉသူတ်ႉ ႁၼ်ႁဝ်းၵႆႉဝႃႈ ၶိုဝ်း ၵၢၼ်ႁၵ်ႉၸိူဝ်ႉႁၵ်ႉၶိူဝ်းၼႆႉ ၵၢၼ်ႁၵ်ႉၸိူဝ်ႉႁၵ်ႉၶိူဝ်းၼႆႉ ႁဝ်းၶႃႈႁၵ်ႉတႄႉတႄႉယူႇၶႃႈ။ ၸႂ်ႈဝႃႈႁဝ်း ၵမ်းၼႆႉ ႁဝ်းႁၵ်ႉၸိူဝ်ႉႁၵ်ႉၶိူဝ်းၼႆႉ ၽႂ်ၶႂ်ႈယွၼ်းမႃးၵေႃႈယွၼ်း ၽႂ်ၶႂ်ႈထၢမ်မႃးၸိူင်ႉႁိုဝ်ၵေႃႈ ႁဝ်းတေဢူၼ်းပၼ် ဢူၼ်းပၼ်ၼႆႉ ႁဝ်းၶႃႈၵေႃႈ ဢမ်ႇၸႂ်ႈပဵၼ်ၵူၼ်းသထေး မီးငိုၼ်းထၢၼ်ႈၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈၼႆ မၼ်းတေမီး လၢႆၶၵ်ႉလၢႆတွင်လၢႆလွင်ႈလၢႆလၢႆးၶႃႈၼႃႇၼေႃႈ။ ႁဝ်းၵေႃႈတွင်ႈထၢမ်လၢႆးယွႆႈယႅမ်ႉမၼ်း ၵူႈဢၼ်ၵူႈဢီႈၼႆၶႃႈၼႃႇၼေႃႈ။ ယွၼ်ႉၼႆ တီႈဢၼ်ၶႃႈၵေႃႈ တူဝ်ထူပ်းမႃး ၵူၺ်းၵႃႈ ၶႃႈဢမ်ႇလႆႈဢူၼ်းပၼ်ၶႃႈၼေႃႈ။ ပေႃးတိုၵ်ႉယူႇၼႂ်းမူႇၼႂ်းၸုမ်းၼႆႉ လွင်ႈဝႃႈယၢပ်ႇၽိုတ်ႇ ၵႃႈ 10 ပျႃး ၸိူင်ႉၼႆၼႃႇ မၼ်းမီးၵေႃႉလဵဝ်ၶႃႈၼေႃႈ။ သိုၵ်းၼႆႉၵေႃႈ ဢၢၼ်ႇႁူဝ်မိုၼ်ႇႁူဝ်ႁဵင်မၼ်း ဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈၼႆလႄႈ ၵေႃႉၼိုင်ႈယွၼ်းမႃးဢိတ်း ႁဝ်းတေဢူၼ်းဢဝ်ၸွႆႈယင်းဢိတ်းလႆႈၶႃႈၼေႃႈ။ ယဝ်ႉၵေႃႈ မၢင်ပွၵ်ႈမၢင်လႂ် မီးၵူၼ်းယူႇပွတ်းႁွင်ႇ ပဵၼ်တီႈပဵၼ်တၢင်းၶႃႈၼေႃႈ။ ၼၼ်ႉၵေႃႈ တေပဵၼ်ၼၢင်းယိင်း ၶႃႈပဵၼ်မေးသိုၵ်းၵေႃႉၼိုင်ႈၵေႃႉၼႆႉ ၶႃႈမီးလွင်ႈယၢပ်ႇၽိုတ်ႇ ၵႃႈၶဝ်ႈၵႃႈၼမ်ႉၸိူင်ႉၼႆၼႃႇ ၶဝ်ၵေႃႈယွၼ်းတၢင်းၸွႆႈထႅမ်မႃးတီႈၶႃႈ ၸိူင်ႉၼႆၵေႃႈမီးၶႃႈၼေႃႈ။ ၶႃႈဝႃႈ ယၢပ်ႇၽိုတ်ႇႁၼ်ႁိုဝ်ၵေႃႈ ဢမ်ႇၸၢင်ႈႁဵတ်းႁိုဝ် ပေႃးပဵၼ်မေးသိုၵ်းၵေႃႈ ၶိုၼ်းပိုင်ႈဢိင်သိုၵ်း ႁႂ်ႈသိုၵ်းၼၼ်ႉ ၶိုၼ်းၸွႆႈထႅမ်ၶိုၼ်းလႆႈ ၸိူင်ႉၼႆၼႃႇ ၶဝ်ၵေႃႈလၢတ်ႈၸိူင်ႉၼႆ ၸႂ်ႈဝႃႈ ၶႃႈဢမ်ႇၸွႆႈထႅမ်ၶဝ်ၼေႃႈ။ ၶႃႈၵေႃႈၵဵင်ႇၸႂ်ၶဝ်ယူႇ ၵူၺ်းၵႃႈ ၶႃႈဢမ်ႇၸႂ်ႈၵူၼ်း မီးငိုၼ်းလိူၼ်သုင်လႄႈ မီးလၢႆးလႆႈမႃး ဢၢၼ်ႇႁူဝ်မိုၼ်ႇႁူဝ်သႅၼ်ၼႃႇၶႃႈ။ မၢင်ပွၵ်ႈမၢင်လႂ် ၼႂ်းတႃႇၼႂ်းၵေႃႉၶူဝ်းၼႃႈႁိူၼ်းၼႃႈယေးၵေႃႈ ယင်းပဵၼ်လွင်ႈဢၼ် သုၵ်ႉသၵ်ႉယူႇၼၼ်ႉၶႃႈၼေႃႈ။ တီႈလႂ်ၵေႃႈ ပဵၼ်ငိုၼ်းပဵၼ်တွင်း ဢႃႇ သင်ၼႃႇၼေႃႈ။ လၢႆးၸႂ်ႉၸၢႆႇၵၼ်ၵူၼ်းႁဝ်းၶႃႈၼႆႉ ႁဝ်းၶႃႈလူဝ်ႇလႆႈပွင်ႇၸႂ်ပၼ်ၵၼ်ၽွင်ႈ ဢမ်ႇၸႂ်ႈဝႃႈႁဝ်းၶႃႈ ႁၼ်ၶဝ်ၵႆႉမႃး ပၼ်တၢင်းႁၼ်ထိုင်ၵၢၼ်ႁၵ်ႉၸိူဝ်ႉႁၵ်ႉၶိူဝ်းသေလႄႈ ႁဝ်းတေ